မႃးတွပ်ႇၶွမ်းမႅၼ်ႉပီႈၼွင်ႉၶဝ်။ ၶဝ်ဢမ်ႇမေႃပွင်ႇၸႂ် ၸွင်ႇဝႃႈၼၼ်ယဝ်ႉၶႃႈ ၼၼ်ႉပီႈၼႆႉၶႃႈၼေႃႈ။ မီးပီႈၼွင်ႉၶဝ်တႅမ်ႈမႃး ၸိူဝ်းဢၼ်ပိူၼ်ႈတႅမ်ႈဝႃႈမႃးၵႃႈပဵၼ်ၼႆႉၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၵေႃႈ တေတႅမ်ႈဝႃႈၵႃႈပဵၼ်ၼႆႉၶႃႈၼေႃႈ။ ၵမ်းဝႃႈ ၶႃႈလႆႈဢုပ်ႇဢူဝ်းတင်း ၸဝ်ႈၶူးၶႃႈၼေႃႈ ၸဝ်ႈၶူးၸဝ်ႈၸၢင်း လၢတ်ႈဝႃႈ တႆးႁဝ်းၶႃႈၼႆႉ သင်ဢမ်ႇယၢမ်ႈလႆႈသၢင်ႇလွင်းမႃး ယိင်ႈၶႅၼ်းတေပဵၼ်ႁိုဝ်ၼႆၶႃႈ။ သင်ဢမ်ႇယၢမ်ႈလႆႈထၢမ်းၵၢၼ်သႃႇသၼႃႇမႃး ယိင်ႈၶႅၼ်းတေပဵၼ်ႁိုဝ်ၼႆၶႃႈ။ မိူဝ်ႈႁဝ်းၶႃႈလႆႈၶိုၼ်ႈပဵၼ်ၸဝ်ႈသၢင်ႇ ယူႇၼိူဝ်ၵၢၼ်ႇၼိူဝ်ၵျွင်းၼၼ်ႉ ၸဝ်ႈသင်ႇၶႃႇၶဝ် သွၼ်ပၼ်ဢၼ်လီဢၼ်ၸိုဝ်ႈၸႂ်ႈလၢႆလၢႆၶႃႈၼေႃႈ။ သွၼ်ပၼ်ၼႅဝ်းတၢင်းဝိၼႄး ၶမ်းၽြႃးပဵၼ်ၸဝ်ႈ သွၼ်ဝႆႉဝႃႈ ႁႂ်ႈႁဝ်းၶႃႈမီးသိၼ်ဢၼ်လီ မီးၵတိဢၼ်လီၶႃႈၼေႃႈ။ ႁႂ်ႈမီးပၢႆးဝူၼ်ႉဢၼ်လီတႃႇသေႇ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ႁဵတ်းၸိူင်ႉၼၼ်ဢမ်ႇၵႃးၼႆႉ ဢၼ်ႁဝ်းၶႃႈထၢၵ်ႈပဵၼ်ၵူၼ်းႁိူၼ်းမႃးယဝ်ႉၼႆၵေႃႈ လႆႈမီးဝႆႉထႅင်ႈသိၼ်ႁႃႈသဵၼ်ႈၶႃႈၼေႃႈ။ ယႃႇလၵ်ႉၶူဝ်းၶွင်ပိူၼ်ႈလၢႆ ယႃႇၶႃႈသၢႆၸႂ်ပိူၼ်ႈတၢႆ ယႃႇၵိၼ်လဝ်ႈ ယႃႇၵူတ်ႉၼွၼ်းၶၢင်းၶႃႈၼေႃႈ။ ယႃႇပႅတ်ႉလႅၼ်မၢပ်ႇ ယႃႇတၢပ်ႇမဝ်းလဝ်ႈယႃႈၼႆၶႃႈၼေႃႈ။ ၼႂ်းသိၼ်ႁႃႈၶေႃႈၼၼ်ႉ မၼ်းသွၼ်ဝႆႉ။ ၵူၺ်းၵႃႈ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ဢၼ်ဢမ်ႇယၢမ်ႈႁဵတ်းသၢင်ႇလွင်းၼႆႉ ယႃႇ တီႈဢၼ်ဢမ်ႇယၢမ်ႈထွမ်ႇ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၶႃႈထိုင်ဝႃႈ ပေႃးႁူဝ်ပၢၵ်ႇၼႆႉ ပႃႇသဵၼ်ႇၵူၺ်းၶႃႈ တေဢမ်ႇလႆႈထွမ်ႇ။ ႁူဝ်ပၢၵ်ႇၼႆႉ ပိူဝ်ႇသဵၼ်ႇမၼ်းၵူၺ်းၶႃႈ။ တီႈဢၼ်ဢမ်ႇလႆႈႁဵတ်းၵၢၼ်လီ ၼိူဝ်ၵၢၼ်ႇၼိူဝ်ၵျွင်း တီႈဢၼ်ဢမ်ႇယၢမ်ႈၶိုၼ်ႈၵၢၼ်ႇၶိုၼ်ႈၵျွင်း တီႈဢၼ်ဢမ်ႇယၢမ်ႈလႆႈထွမ်ႇတြႃးၼၼ်ႉ ၶႃႈယုမ်ႇယမ်ဝႃႈ မီးပိူဝ်ႇသဵၼ်ႇမၼ်းၵူၺ်း။ ႁူဝ်ပၢၵ်ႇၼႆႉ ၶႃႈဝႃႈ 90 ၶႃႈ။ ဢၼ်တေလႆႈထွမ်ႇၶေႃႈသင်ႇသွၼ် တေလႆႈၵျၢင်ႉၵမ်မႃး တေလႆႈပဵၼ်သၢင်ႇလွင်းမႃးၸိူဝ်းၼႆႉ ႁူဝ်ပၢၵ်ႇၼႆႉ ၶႃႈႁၼ်ထိုင်ဝႃႈ မီး 90 ၶႃႈ။ တီႈဢၼ်တေဢမ်ႇလႆႈႁဵတ်းလႆႈ မွၵ်ႈ 10% ၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းသၢင်ဝႃႈ ဢၼ်ႁဝ်းၶႃႈပဵၼ်တႆးသေလႄႈ မႃးယူႇၼႂ်းမိူင်းထႆးသေလႄႈ ႁႃၶႃႈႁႃမၢင်ပိူၼ်ႈၼၼ်ႉ ၸွင်ႇမၼ်းၵိုင်ႇတၢၼ်ႇ မိူဝ်ႈႁဝ်းၶႃႈလႆႈလဵပ်ႈႁဵၼ်းမႃး ၼႂ်းၵၢၼ်လီ ၼႂ်းၵၢၼ်ဝိၼႄး ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၶႃႈႁိုဝ်။ ဢၼ်ၼႆႉ ၸွင်ႇၵိုင်ႇတၢၼ်ႇၶႃႈ။ ၸွင်ႇၵိုင်ႇထုၵ်ႇၵိုင်ႇတၢင်း ႁႂ်ႈပေႃႈႁဝ်းၶႃႈ မႄႈႁဝ်းၶႃႈ ဢွၼ်ႁဝ်းၶႃႈ သွၼ်ပၼ်ဢၼ်လီၸိူင်ႉၶႃႈႁိုဝ်။ ပေႃႈမႄႈၼႆႉ သွၼ်ပၼ်ဢၼ်လီလွၼ်ႉလွၼ်ႉၶႃႈ၊ ဢမ်ႇသွၼ်ပၼ်ႁႂ်ႈလုၵ်ႈလၢင်း လႆႈပဵၼ်ၵူၼ်းႁၢႆႉ ၵူၼ်းမိူၵ်ႈၵူၼ်းလိူင်ႇၶႃႈၼေႃႈ။ ပေႃးမိူဝ်းၵႂႃႇမိူင်းထႆး ၵႂႃႇတင်ႈပဵၼ်ၵုမ်ႇပဵၼ်ၵႅင်ႉသေလႄႈ ၵႂႃႇၶႃႈပိူၼ်ႈ ႁၢမ်းပိူၼ်ႈ ဢဝ်ပိူၼ်ႈတၢႆလႆႈၼႆၵေႃႈ ပေႃႈမႄႈဢမ်ႇလႆႈသင်ႇသွၼ်ၶႃႈၼေႃႈ။ မိူဝ်ႈယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ၸဝ်ႈသင်ႇၶႃႇရႁၢၼ်းၵေႃႈ ဢမ်ႇလႆႈသွၼ်ပႃးၶႃႈၼေႃႈ။ ပေႃးထၢၵ်ႈလူင်းၵျွင်းၵႂႃႇယဝ်ႉၼႆ ၵႂႃႇႁဵတ်းၵူၼ်းႁၢႆႉ ၵႂႃႇတင်ႈပဵၼ်ၵုမ်ႇပဵၼ်ၵႅင်ႉသေလႄႈ မၢင်ၵၼ် တီႈဢၼ်ပိူၼ်ႈဝႃႈ ႁင်းႁဝ်းဢမ်ႇပေႃးၸႂ်သေလႄႈ ဢဝ်ပိူၼ်ႈတၢႆၼႃႇၼႆၵေႃႈ ၸဝ်ႈသင်ႇၶႃႇရႁၢၼ်း ၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ဢမ်ႇလႆႈသွၼ်ပႃးၶႃႈ ၸိူဝ်းၼႆႉ။ တီႈဢၼ်ဢမ်ႇလႆႈသွၼ်ပႃးသေလႄႈ ဢၼ်ႁဝ်းၶႃႈမီး ဢၵျၢင်ႉပၢႆးဝူၼ်ႉလီသေလႄႈ ၶတ်းၸႂ်ႁဵတ်းမႃး ၸဵမ်မိူဝ်ႈၵေႃႉလဵၵ်ႉ ပေႃႈမႄႈတိုၵ်းသူၼ်းႁဝ်း ႁႂ်ႈႁဝ်းၶႂ်ႈယူႇၼိူဝ်ၵၢၼ်ႇၼိူဝ်ၵျွင်း ၶတ်းၸႂ်ဢဝ်ႁဝ်းပဵၼ်သၢင်ႇလွင်းမႃးၸိူဝ်းၼၼ်ႉ ၸွင်ႇမၼ်းၵိုင်ႇတၢၼ်ႇတင်းဢၼ်ႁဝ်းၶႃႈလႆႈႁဵတ်းမႃးၶႃႈႁိုဝ်။ ၵမ်ႈၽွင်ႈၶႃႈၼေႃႈ ဢမ်ႇလႆႈဝႃႈၵူႈၵေႃႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဢၼ်လႆႈၵႂႃႇႁဵတ်းၽိတ်းႁဵတ်းပိူင်ၼၼ်ႉတႄႉ ၵေႃႉၼိုင်ႈသွင်ၵေႃႉ ၵူၼ်းႁႃႈႁူၵ်းၸဵတ်းၵေႃႉၵေႃႈလီ ဢၼ်ၸိုဝ်ႈသဵင်တႆးယုပ်ႈယွမ်းလူႉၸွမ်းၵၼ်ၼၼ်ႉ ပႃးၵၼ်တင်းသဵင်ႈၶႃႈ။ ၸိူဝ်းၼႆႉ ၶႂ်ႈၽၢၵ်ႇထိုင် လွင်ႈတၢင်းႁဝ်းၶႃႈ ၶတ်းၸႂ်ႁဵတ်းၵၢၼ်လီၶႃႈၼေႃႈ။ ၵမ်းၼႆႉ ပေႃးလၢတ်ႈၸိူဝ်းၼႆႉ ႁဝ်းၶႃႈၶိုၼ်းမႃးတႅၵ်ႈၼိုင်ႈ ၶိူဝ်းပိူၼ်ႈၶႃႈ။ ၶိူဝ်းပိူၼ်ႈ ဢၼ်ပိူၼ်ႈသူႈဢွၼ်ၵၼ်ဢဝ်ၵႂႃႇ လုၵ်ႈပိူၼ်ႈၵေႃႈဢမ်ႇမီး ပဵၼ်သၢင်ႇပဵၼ်လွင်းၼၼ်ႉ ပိူၼ်ႈသမ်ႉမီးၵျွင်းၶွင်ပိူၼ်ႈ မီးႁူင်းႁဵၼ်းၶွင်ပိူၼ်ႈ ၶႃႈၼေႃႈ။ ႁဝ်းၶႃႈလၢတ်ႈငၢႆႈငၢႆႈဝႃႈ ဢီႇၵေႃႇမူႇသိူဝ်းၼႆၶႃႈၼေႃႈ။ ဢၼ်ဝႃႈ ၶရိတ်ႉၶရိယၢၼ်ႇၸိူဝ်းၼႆႉ တႃႇတေၶိုၼ်ႈၵျွင်းၼၼ်ႉ 7 ဝၼ်းၼႆႉ ၶဝ်ၶိုၼ်ႈၼိုင်ႈပွၵ်ႈ။ 7 ဝၼ်းၶိုၼ်ႈလဵဝ်။ ႁဵတ်းဢၼ်ၼႆႉဢမ်ႇၵႃးၼႆႉ ၸိူဝ်ႉၶိူဝ်းၶဝ်ၼၼ်ႉၶႃႈလူး ဢႃႇၶႃႇ လီႇသေႃး မႃးတင်ႈပဵၼ်ၵုမ်ႇပဵၼ်ၵႅင်ႉသေလႄႈ ႁႃၶႃႈႁႃမၢင်ပိူၼ်ႈၼႆ ၸွင်ႇႁဝ်းၶႃႈပႃးလႆႈယိၼ်း ၶႃႈဢမ်ႇပႃးလႆႈယိၼ်းၶႃႈၼေႃႈ။ ၸိူဝ်းယၢမ်ႈလႆႈယိၼ်းၵေႃႈ တႅမ်ႈတၢင်ႇၶွမ်းမႅၼ်ႉမႃးၽွင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ ႁဝ်းၶႃႈမႃးတႅၵ်ႈတူၺ်း ၸိူဝ်းဢၼ်ပိူၼ်ႈၶတ်းၸႂ်လႄႈ ႁဝ်းၶတ်းၸႂ်မၼ်းၵႂႃႇၵၼ်ၸိူင်ႉႁိုဝ်ၼႆၶႃႈၵႃႈ။ ၶႃႈၶႂ်ႈလၢတ်ႈၼႆႉ ပေႃးလၢတ်ႈလွင်ႈပွႆးသၢင်ႇလွင်းၼႆႉ ဢမ်ႇႁၼ်တီႈသေဢိတ်းၶႃႈ ဢမ်ႇလႆႈဝႃႈၶႃႈၼေႃႈ။ ႁႂ်ႈၵိုတ်းပၼ် လူတ်းယွမ်းပၼ် ၵႃႈၼၼ်ႉၵူၺ်း။ ၵမ်ႈၽွင်ႈၵေႃႈ မၼ်းဢမ်ႇၸႂ်ႈပုတ်ႉထၽႃႇသႃႇၼႆ လၢတ်ႈၸိူင်ႉၼႆမႃးၼမ်ၼႃႇၶႃႈၼေႃႈ။ ၵေႃႈဢမ်ႇပဵၼ်သင် ၶႃႈလၢတ်ႈၼႄပိူင်တႅၵ်ႈ ၶိူဝ်းပိူၼ်ႈၼႆႉ ဢမ်ႇလႆႈၵိူတ်ႇပဵၼ် ၼႂ်းၸၢဝ်းပုတ်ႉထၽႃႇသႃႇ မိူၼ်ႁဝ်းသေတႃႉၼႆၵေႃႈ ပိူၼ်ႈၵေႃႈၶတ်းၸႂ်သွၼ်ပၼ် ၶိူဝ်းပိူၼ်ႈၵူၼ်းပိူၼ်ႈ ဢမ်ႇပိူင်ႈၵၼ်သင် တင်းဝႃႈပဵၼ်ၼႂ်းပုတ်ႉထၽႃႇသႃႇၼႆၶႃႈၼေႃႈ။ ၶိူဝ်းပိူၼ်ႈၵေႃႈ ဢမ်ႇႁၼ်လီၸွမ်းလွင်ႈပႅတ်ႉလႅၼ် ဢၼ်ပဵၼ်ၸၢဝ်းၶရိတ်ႉၵေႃႈ တွၼ်ႈၼၼ်ႉၼႃႇ။ လွင်ႈလဝ်ႈလွင်ႈယႃႈၼႆႉၵေႃႈ ၶဝ်ၵေႃႈဢမ်ႇႁၼ်လီၸွမ်းၶႃႈ။ ၶဝ်ၵေႃႈသင်ႇသွၼ်ပႃးၸိူဝ်းၼႆႉၶႃႈ။ လွင်ႈပႅတ်ႉလႅၼ် လွင်ႈလဝ်ႈလွင်ႈယႃႈ လွင်ႈၵူတ်ႉလုၵ်ႈထုၵ်ႇမေးၸိူဝ်းၼႆႉ ဢမ်ႇပိူင်ႈသင်ၵၼ် ၼႂ်းသိၼ်ႁႃႈၶေႃႈ ၼႂ်းၸၢဝ်းပုတ်ႉထၽႃႇသႃႇႁဝ်းၶႃႈ ၼင်ႇၵဝ်ႇၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈလႆႈၽသုမ်း ဢမ်ႇဝႃႈၽူႈၸတ်းၵၢၼ် ဢမ်ႇဝႃႈပေႃႈလဵင်ႉႁဝ်းၵေႃႈ ယင်းပၼ်ႁၼ် တၢင်းႁၼ်ထိုင်ဝႃႈ လွင်ႈလၵ်ႉၵၼ်ၼႆႉ ၼႂ်းၸၢဝ်းၶရိတ်ႉၵေႃႈ ဢမ်ႇႁၼ်လီ၊ လွင်ႈပႅတ်ႉလႅၼ်ၼႆႉၵေႃႈ ၸၢဝ်းၶရိတ်ႉၵေႃႈ ဢမ်ႇႁၼ်လီ။ ၼႂ်းၸၢဝ်းပုတ်ႉထၽႃႇသႃႇၵေႃႈ ၼႂ်းသိၼ်ႁႃႈၶေႃႈၼၼ်ႉ ပေႃးႁဝ်းၵဵပ်းဢဝ်လႆႈတင်းမူတ်းတင်းသဵင်ႈတႄႉ ဢမ်ႇလူဝ်ႇဝႃႈသင်ယဝ်ႉၶႃႈ။ လႆႈဝႃႈတဵမ်ထူၼ်ႈဢႃႈ ၵူၼ်းၼၼ်ႉၼႆႉ။ မိူၼ်ၼင်ႇ ၸၢႆးသၢမ်လဝ်ႇ ႁဵတ်းၸိူင်းမႃး ၼႂ်းၶူၺ်ႇၸိူင်ႉၼၼ်ၵေႃႈလႆႈသင် ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ဢၼ်ဝႃႈၼၼ်ႉ ပဵၼ်သိၼ်လဵဝ်ၵူၺ်းၶႃႈ။ ဢၼ်တီႈမၼ်းဢဝ်ၼိူဝ်ႉသူမ်ႈၽၢၼ်းမိူဝ်းလူႇယႃႉသေႇသေလႄႈဝႃႈ ၸႂ်ႉယႃႉသေႇ ၶေႃးပၼ်သိၼ်ႁႃႈမၼ်း။ မၼ်းဝႃႈႁိုဝ် ယႃႉသေႇဝႃႈႁိုဝ်ၵေႃႈ မၼ်းဝႃႈယိူင်ႈၸွမ်းယႃႉသေႇတဵၵ်းမဵင်းဝႃႈ မိူဝ်းၶၢမ်ႇသိၼ်ႁႃႈႁေလႄႈ ဝႃႈၼၼ်။ သိၼ်ႁႃႈၼႆႉ ဢမ်ႇယၢမ်ႈၶၢမ်ႇသေပွၵ်ႈ ဢမ်ႇႁူႉတေဝႃႈႁိုဝ်ၼႆ။ ပေႃးယႃႉသေႇဝႃႈႁိုဝ်ၵေႃႈ ဝႃႈၸွမ်းၸိူင်ႉၼၼ်ၼႃႇ။ ၽိူဝ်ႇမၼ်းမိူဝ်းလွင်း ၶဝ်ႈသွမ်းၽၵ်းသွမ်း တီႈယႃႉသေႇဢဝ်ၼိူဝ်ႉသူမ်ႈၽၢၼ်းမိူဝ်းလူႇၼၼ်ႉ ယႃႉသေႇဝႃႈႁိုဝ်ၵေႃႈ ဝႃႈၸွမ်း။ ယႃႉသေႇယင်းပႆႇတၼ်းၶၢမ်ႇပၼ်သိၼ်မၼ်းၶႃႈၼေႃႈ၊ သိၼ်ႁႃႈယင်းပႆႇတၼ်းလႆႈႁေႃးပၼ်ၶႃႈ။ မၼ်းယိူင်ႈၸွမ်းတီႈၼၼ်ႉၼေႃႈ။ ၵမ်းၼႆႉ ၽိူဝ်ႇမၼ်းပွၵ်ႈမႃးၵႆႈႁိူၼ်းသေလႄႈ ယႃႇပေၸႂ်ႉၵႂႃႇမိူဝ်းၶၢမ်ႇထႅင်ႈလႃႈ သိၼ်ႁႃႈၼႆႉ ဝႃႈၼၼ်။ ယႃႇဝႃႈတေလႆႈတင်းသိၼ်ႁႃႈလႃႈ၊ သဵၼ်ႈလဵဝ်ၵူၺ်းၼႆႉၵေႃႈ ယင်းတႃႇတေလႆႈမႃးၼႆႉ ယင်းပဵၼ်ယၢပ်ႇဢႃႈ။ ၸဝ်ႈယႃႉသေႇၵေႃႈ ဢမ်ႇၸၢင်ႈႁေႃးပၼ်သိၼ်ႁႃႈ၊ ၸဝ်ႈယႃႉသေႇၵေႃႈ ႁေႃးပၼ်ဝႃႈ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ၼႆၵူၺ်း။ ဢဝ်ၼႆႉမိူဝ်းၸႂ်ႉတိုဝ်းလႃႈ ၼႆၶႃႈဝႃႈ။ သိၼ်ႁႃႈသဵၼ်ႈၼႆႉ မၼ်းယင်းဢမ်ႇတၼ်းလႆႈဢဝ် ၶႃႈၼႆႉ တၼ်းလႆႈဢဝ်မိူဝ်းသဵၼ်ႈလဵဝ်ၵူၺ်း။ တႃႇတေၵႂႃႇလၵ်ႉပိူၼ်ႈၼႆၵေႃႈ ပေႃးပိူၼ်ႈမႃးလၵ်ႉမၼ်းၵေႃႈ မၼ်းသမ်ႉဢမ်ႇၵျိူၵ်ႈၵေႃႈ၊ တႃႇတေၵႂႃႇၼွၼ်းၸွမ်းမေးပိူၼ်ႈၼႆၵေႃႈ ပေႃးပိူၼ်ႈၼွၼ်းၸွမ်းမေးမၼ်းၵေႃႈ မၼ်းသမ်ႉဢမ်ႇၵျိူၵ်ႈၵေႃႈ၊ ထၢမ်ဢဝ်လႅဝ်းၵိုတ်းလႅဝ်းၽၼ်းၵေႃႈ။ ပေႃးပိူၼ်ႈမႃးလၵ်ႉၶွင်မၼ်းၵေႃႈ မၼ်းၵေႃႈၶႂ်ႈဢဝ်လႅဝ်းပၢတ်ႇၶေႃးဢႃႈ။ လွင်ႈတၢင်းဢၼ်ဝႃႈသိၼ်လဵဝ်ၼႆႉၵေႃႈ လႆႈဝႃႈပဵၼ်ဢၼ်ၵျႃႉတႄႉတႄႉၶႃႈ။ ယွၼ်ႉပိူဝ်ႈၼႆလႄႈ သိၼ်ႁႃႈသဵၼ်ႈၼႆႉ ႁဝ်းၶႃႈဢမ်ႇၵမ်လႆႈသေတႃႉၼႆၵေႃႈ သိၼ်သဵၼ်ႈလဵဝ်ၼၼ်ႉ ပေႃးၵျႃႉၼႃႇၶႃႈ။ ၵူၼ်းႁဝ်းၶႃႈၼႆႉၼေႃႈ သိၼ်ၼိုင်ႈ သိၼ်မၢႆၼိုင်ႈဝႆႉၶႃႈၼေႃႈ။ သၢမ်လဝ်ႇသိၼ်ၼိုင်ႈဝႃႈၼၼ် ပီႈၼွင်ႉၶဝ်တေလႆႈယိၼ်းၵၼ်တင်းၼမ်တင်းလၢႆယူႇၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ပေႃးၶႃႈလၢတ်ႈလွင်ႈပိူင်ပဵၼ်တႄႉမီးတႄႉ ႁဝ်းၶႃႈသႄႉၵၼ် ႁဝ်းၶႃႈလႃႇၵၼ် ၼႆႉဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ။ ၶႃႈၵေႃႈဢမ်ႇၶႂ်ႈသႄႉၽႂ် ဢမ်ႇၶႂ်ႈလႃႇၽႂ်။ ၸိူဝ်းဢၼ်ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃး ဢၼ်ထုၵ်ႇမႅၼ်ႈၸိုဝ်ႈၸွႆႈ ဢၼ်တၢင်းႁၼ်ထိုင်ႁဝ်းၶႃႈလႆႈၸႂ်မိူၼ်ၵၼ်ၼႆၵေႃႈ ယိၼ်းၸူမ်းၶႃႈၼေႃႈ။ ႁဝ်းၶႃႈၵေႃႈ မီးလူမ်းသေ လၢတ်ႈဢွၵ်ႇၵႂႃႇ၊ သူၸဝ်ႈၵေႃႈ မီးလူမ်းထူၺ်ႈၸႂ်သေလႄႈ ပႂ်ႉထွမ်ႇ။ သင်ဝႃႈ ဢမ်ႇၵျိူၵ်ႈထွမ်ႇ ဢမ်ႇၵျိူၵ်ႈယိၼ်း ဢမ်ႇလႆႈၸႂ် တီႈၶႃႈလၢတ်ႈၸိူဝ်းၼႆႉၼႆၵေႃႈ ၶၢမ်ႈပူၼ်ႉၵႂႃႇ ဝွၵ်ႉ တိၵ်ႉတွၵ်ႉ ၶႃႈပႅတ်ႈၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈႁၼ်ၵၼ်ၼၼ်ႉၼႃႇ။ မၢင်ၵေႃႉ မၢင်ၵေႃႉၼႆႉ ၶဝ်ဢမ်ႇဝွၵ်ႉၶႃႈ ၶဝ်တေဝွၵ်ႉၶဝ်။ ဢၼ်တီႈလၢႆးဝွၵ်ႉၵၼ်ၼႂ်းတိၵ်ႉတွၵ်ႉၼၼ်ႉ ၶႃႈယင်းပႆႇလႆႈဢဝ်မႃးတၢင်ႇလူင်းၼႄပီႈၼွင်ႉၶဝ်ၶႃႈၼေႃႈ။ လၢႆးဝွၵ်ႉၵၼ်ၶႃႈ။ ယွၼ်းၽၢၵ်ႇထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူဝ်းၼႆႉၶႃႈ ႁၼ်ထိုင်ဝႃႈ ၵၢၼ်လီဢၼ်ဝႃႈၼၼ်ႉ ပေႃးၶႃႈမေႃႁဵတ်းၼႆ လီတိၵ်းတိၵ်းၶႃႈ။ ဢမ်ႇဝႃႈပုတ်ႉထၽႃႇသႃႇ ဢမ်ႇဝႃႈၸၢဝ်းၶရိတ်ႉ ၸၢဝ်းလႂ်ယဝ်ႉၶႃႈၼေႃႈ။ ပေႃးဝႃႈ ႁဵတ်းဢၼ်လီၼႆႉ မၼ်းတိုၼ်းလီၶႃႈ။ ပေႃးဝႃႈႁဵတ်းဢမ်ႇလီၼႆ ၸဝ်ႈၵဝ်ႇၵႂႃႇဝႆႈၽြႃးသေ လူင်းၵျွင်းမႃးၵေႃႈ ပေႃးၸဝ်ႈၵဝ်ႇႁဵတ်းဢမ်ႇလီၼၼ်ႉ ၽြႃးၼၼ်ႉၵေႃႈ ဢမ်ႇၸွမ်းမႃးၵုမ်း ၵႅတ်ႇၶႄႁႄႉၵင်ႈပၼ်ၸဝ်ႈၵဝ်ႇလႆႈၶႃႈၼေႃႈ။ ႁဵတ်းလႄႈဝႃႈၼၼ်ၼႆ ပေႃးၸဝ်ႈၵဝ်ႇၵႂႃႇႁဵတ်းၵၢၼ်လီၵုသူဝ်ႇ လူင်းၵျွင်းမႃး ၸဝ်ႈၵဝ်ႇမႃးႁဵတ်းဢၼ်ႁၢႆႉၼႆ တၢမ်းမႃးၵမ်းလဵဝ်ၶႃႈ ဢၼ်ႁၢႆႉၼၼ်ႉ ဢမ်ႇၵႂႃႇတၢင်းလႂ်ၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။